မႂ်ႇသုင်ၶႃႈ မႂ်ႇသုင် မႂ်ႇသုင်ၼႂ်းဝၼ်းထီႉ 1 မႂ်ႇသုင်ၼႂ်းဝၼ်းထီႉ 1 10 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇ တီႈၼႂ်းၸႄႈဝဵင်း ၵမ်းၶႃႈၼေႃႈ ၼႂ်းၸႄႈဝဵင်းမူႇၸေႊ သေ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵေႃႉပိုၼ်ၽႄႈဝႆႉၼႆၶႃႈၼေႃႈ သႅၼ်ႁူဝ်မွင်းသၼ်ယႃးမိူင်းဢိၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းၵႃႉၶၢႆတီႈလိၼ် ဝဵင်းမူႇၸေႊ တတ်းလိၼ်သႃႇသၼႃႇ ၶၢႆပၼ်ၸၢဝ်းၶိူဝ်းၶႄႇ ပဵၼ်ၸိူင်ႉႁိုဝ်ၶႃႈ ဢၼ်ၼႆႉၶႃႈၼေႃႈ။ ၵူၼ်းႁဵတ်းၵၢၼ်ၵႃႉၶၢႆတီႈလိၼ်လႄႈ ၶႃႈႁၢပ်ႇၵၢၼ်ၶုၼ် ၼႂ်းႁွင်ႈၵၢၼ်လုမ်းၽၢႆႇၸတ်းၵၢၼ်လွင်ႈဝႂ်လိၼ် မႄႈၸႂ်ယိၼ်း မႄႈၸႂ်ယိၼ်းယွင်ႈ တင်း ၶူးၵွၼ်းပွၵ်ႉ ၸိူဝ်းယူႇတႂ်ႈၵုမ်းၵမ်သိုၵ်းမၢၼ်ႈ ၸိူဝ်းယူႇတႂ်ႈၸုမ်းသိုၵ်းမၢၼ်ႈၵုမ်းၵမ် ၼႂ်းဝဵင်းမူႇၸေႊ ႁူမ်ႈၵၼ် ၵႂႃႇယႃႉပႃႇထိူၼ်ႇ ထူၺ်လိၼ်လွႆ တီႈၵွင်းမူးလွႆတိုင်းၶမ်း ပိုၼ်ႉတီႈသႃႇသၼႃႇ ဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ပဵၼ်ပႃးႁိမ်း ႁိမ်းၸမ်ၵွင်းမူးသပေႇယု ၸုမ်ႈမိူင်း ၵွင်းမူးၶူးဝႃးဝုၼ်းၸိုမ်ႉၼၼ်ႉလႄႈ ႁဵတ်းႁႂ်ႈၵူၼ်းမိူင်းမူႇၸေႊ ဢမ်ႇယွမ်းႁပ်ႉလႆႈ လုၵ်ႉမႃးတူင်ႉၼိုင် လုၵ်ႉမႃးတူင်ႉတိုၼ်ႇ တႃႇႁႄႉၵင်ႈ လိၼ်ပဝ်ႇ လိၼ်ႁၢမ်း ၸိူဝ်းမီးဝႆႉ ၼႂ်းၸႄႈဝဵင်းမူႇၸေႊ ၽူႈမီးၸၼ်ႉ ၼႂ်းႁွင်ႈၵၢၼ်ၽၢႆႇထတ်းတီႈလိၼ် မႄႈတႆး ၶဝ်တတ်းၶၢႆၵႂႃႇသဵင်ႈယဝ်ႉ။ ယၢမ်းလဵဝ် ၵူၼ်းၵႃႉၶၢႆတီႈလိၼ်လႄႈ ၽူႈမီးၸၼ်ႉၽၢႆႇႁွင်ႈၵၢၼ်ထတ်းတီႈလိၼ်ၶဝ် သိုပ်ႇတတ်းၶၢႆတီႈလိၼ် ၸိူဝ်းတိတ်းၸပ်းၵၼ်ဝႆႉတင်းတီႈလိၼ်သႃႇသၼႃႇ ဝတ်ႉလွႆတိုင်းၶမ်းၼၼ်ႉသေ လၢမ်းၶဝ်ႈမႃးတတ်းဢဝ်တီႈၼႂ်းလိၼ်သႃႇသၼႃႇ ၶၢႆပၼ်ပႃး ၶၢႆပၼ်ပႃး လႄႈ ၵူၼ်းမိူင်းပိုၼ်ႉတီႈ ဢမ်ႇႁၢၼ်ႉၸႂ်ၼႆ ၵူၼ်းမိူင်းပိုၼ်ႉတီႈ ဝဵင်းမူႇၸေႊ လၢတ်ႈၼႄ ပီႈၼွင်ႉ ၽူႈပၼ်ၶၢဝ်ႇႁဝ်း မီးၼင်ႇၼႆ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ် ၼႂ်းဝဵင်းမူႇၸေႊၼႆႉ ၽၢႆႇၽူႈယႂ်ႇၵူၼ်းလူင် ၽၢႆႇၽူႈယႂ်ႇၵူၼ်းလူင်ႁဝ်းၶႃႈ ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ တေႁဵတ်းၸိူင်ႉႁိုဝ်လႄႈ တေဢမ်ႇတူၺ်းထိုင်လႆႈ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ တီႈလိၼ် ႁၵ်ႉသႃပႅင်းသိမ်း တေပၼ်ပိူၼ်ႈမႃးၶၢႆၵိၼ်ႁေ ၸၢဝ်းၶိူဝ်းပိူၼ်ႈမႃးယႂ်ႇတူဝ် မႃးယႂ်ႇ မႃးမီးမၢတ်ႈပုင်ႇတိၼ်ႇမၢၼ်ႈသေ ဢဝ်ဝႂ်တီႈလိၼ်ၼၼ်ႉ ဢၼ်ပဵၼ်မၢၼ်ႈၼၼ်ႉ မႃးၶၢႆၵိၼ်ပၼ်ၸၢဝ်းၶိူဝ်းၶႄႇမႄႈ ဢဝ်တီႈလိၼ်မိူင်းတႆး တေပဵၼ်မိူင်းပိူၼ်ႈၵႂႃႇၼၼ်ႉၼႆ ပေႃးႁဝ်းၶႃႈမႃးထတ်းတူၺ်းလွင်ႈၼႆႉၼႆ SSPP တႃႇတေႁဵတ်းၵၢၼ်ပၼ်မုၵ်ႉၸုမ်းၸၢဝ်းၶိူဝ်းႁဝ်းၶႃႈလႄႈသင် ဢၼ်ပဵၼ်တႃႇတေဢဝ်ႁူမ်ႇလူမ်ႈၸၢဝ်းၶိူဝ်းႁဝ်းၶႃႈလႄႈသင်ၼႆၼၼ်ႉ မၼ်းဢမ်ႇမီးလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပီႈၼွင်ႉတႆးႁဝ်းၶဝ် လႆႈယူႇလႆႈပၢႆႈလႆႈၶၢႆႉယူႇၼႆႉသမ်ႉ ပဵၼ်ၵူၼ်းၼႂ်းမုၵ်ႉၸုမ်း SSPP ပဵၼ်ၵေႃႉသိမ်းဢဝ်လႄႈ ၶၢႆပၼ်ၵူၼ်းၸၢဝ်းၶိူဝ်းၶႄႇ ၸိူဝ်းၼႆႉၵေႃႈ မီးတင်းၼမ်။ ဢၼ်ၼႆႉတႄႉ ၶႃႈႁဝ်းၵေႃႈ လၢတ်ႈၸွမ်းၼင်ႇ ဢၼ်ပိူင်ပဵၼ်တႄႉမီးတႄႉၼၼ်ႉၵူၺ်းၶႃႈၼေႃႈ။ ဢမ်ႇၸႂ်ႈဝႃႈ လႆႈသႂ်ႇႁၢႆႉပၢႆသီသူၸဝ်ႈ။ ၵူၺ်းၵႃႈ ၼႂ်းၼႃႈတီႈသူၸဝ်ႈ ဢုပ်ႉပိူင်ႇၵုမ်းၵမ်ၼၼ်ႉ မိူဝ်ႈလဵဝ်ၼႆႉ ဢၼ်ပဵၼ်ပီႈၼွင်ႉတႆး ၵမ်ႈပႃႈၼမ်ၼၼ်ႉ လႆႈပႅတ်ႈႁိူၼ်းပႅတ်ႈယေး ပႅတ်ႈဢုၵ်ႉၸႃႇပႅတ်ႈၸေးသေ ပၢႆႈၶဝ်ႈမိူင်းၶႄႇ ပၢႆႈၶဝ်ႈမိူင်းထႆး ပၢႆႈၶဝ်ႈမိူင်းၵလႃး ၸိူဝ်းၼႆႉၵေႃႈ မီးမႃးတင်းၼမ်ယဝ်ႉ။ ၵူၺ်းၵႃႈ ဢၼ်တီႈပိူၼ်ႈမႃး ဢၼ်ပဵၼ်ၽၢႆႇၵုမ်းၵမ်ၼႃႈလိၼ် ပဵၼ်သိုၵ်းမၢၼ်ႈၶဝ် ၸႃႉၵႂႃႇၸိူဝ်းၼႆႉ သူႁၼ်ယူႇ ၵူၺ်းၵႃႈ သူဢမ်ႇႁတ်းတၵ်ႉ သူဢမ်ႇႁတ်းဝႃႈ သူဢမ်ႇႁတ်းတၵ်ႉ သူဢမ်ႇႁတ်းဝႃႈ ၵူၺ်းၵႃႈ သူႁတ်းႁဵတ်းတေႃႇတႆးႁဝ်းၶႃႈ ၸိူင်ႉၼၼ်ၵူၺ်း။ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်လႄႈ ၶႃႈႁဝ်းလႆႈလၢတ်ႈဢွၵ်ႇမႃးၸိူင်ႉၼႆ ၵွပ်ႈပိူဝ်ႈဝႃႈ ၵၢပ်ႈသူဝ်ႇသျႄႇမီႇတီႇယႃႇၸိူဝ်းၼႆႉ မၼ်းၶိုတ်းၵၢပ်ႈၶိုတ်းပၢၼ်မႃး ၵူႈတီႈၵူႈတၢင်းလႄႈ ၶၢဝ်းယၢမ်းဢၼ်သူတိုၵ်ႉယူႇၼႂ်းၵလွင်းတဝ်ႇ ႁိုဝ် ၼႂ်းၵွၵ်းတဝ်ႇယူႇၼၼ်ႉၼႆ ပိူၼ်ႈၵႂႃႇထိုင်လႆႈယဝ်ႉ သူသမ်ႉပႆႇႁူႉ။ သူဝူၼ်ႉဝႃႈ ၵူၼ်းမိူင်းၼၼ်ႉ တေဢိူၼ်ဢိူဝ်ႈသဝ်းၼၢဝ်း ဢဵၼ်ယၢဝ်း ဢမ်ႇႁူႉတီႈပွင်ႇ မိူၼ်ၸိူင်ႉၼင်ႇၵႃႈပူၼ်ႉမႃးၼႆ မၼ်းဢမ်ႇပဵၼ်လႆႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇၼိူဝ်သူဝ်ႇသျႄႇမီႇတီႇယႃႇၼႆႉ မၼ်းလီသေဢၼ်ၶၢဝ်ႇၼိူဝ်ထီႇဝီႇ ၼိူဝ်ထူဝ်းရထၢတ်ႈ ၼိူဝ်လႅင်းဢၼ်တီႈဢွၵ်ႇမႃးပဵၼ်သၢႆပိူၼ်ႈတေႃႇၼၼ်ႉ ၸိူင်ႉၼၼ်ၶႃႈ ၼိူဝ်ၸၢၼ်းၸလွင်းၸိူဝ်းၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ထွမ်ႇလႆႈၵူႈတီႈ ထွမ်ႇလႆႈၵူႈတၢင်း ႁႂ်ႈမၼ်းမီးလႅင်းဢိၼ်ႇထႃႇၼႅတ်ႉ ႁိုဝ် လႅင်းဝၢႆႇၾၢႆႇ ၸိူဝ်းၼႆႉၵေႃႈ ထွမ်ႇလႆႈယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ဢၼ်တီႈသူၸဝ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ တေဢမ်ႇမီးၽွၼ်းလီသင် ပုၼ်ႈတႃႇတႆးႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပုၼ်ႈတႃႇတႆးႁဝ်းၶႃႈၼၼ်ႉ ပဵၼ်ဝႆႉၸိူင်ႉႁိုဝ် မီးၸိူင်ႉႁိုဝ် ၵႂႃႇၸွမ်းၸိူင်ႉႁိုဝ် ဢၼ်ဝႃႈၼၼ်ႉ သူၸဝ်ႈၵေႃႈ တိုၼ်းတေႁူႉႁၼ်ၵူႈလွင်ႈလွင်ႈယူႇ။ ၵူၺ်းၵႃႈ ၵၢၼ်တႆးဢၼ်သူလၢတ်ႈဝႃႈ သူႁဵတ်းပၼ်တႃႇၸိူဝ်ႉၸၢတ်ႈတႆး ဢၼ်ဝႃႈၼၼ်ႉ ဢမ်ႇမီးသင်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ဢၼ်တေၵွႆလႄႈ လူႉႁၢႆၸူမ်ၵႂႃႇ ၼႂ်းၸၢဝ်းၶိူဝ်းပိူၼ်ႈၼၼ်ႉ တေပဵၼ်တီႈလိၼ် တိူၵ်ႈႁႆႈလွၵ်းၼႃး ၸႃႉဢၼ်သူယိုတ်းသိမ်းဢဝ် ႁိူၼ်းယေးပေႃႈမႄႈပီႈၼွင်ႉ သိုၵ်းၶူဝ်းလၢႆးသေ ၶၢႆပၼ်ၸၢဝ်းၶိူဝ်းၶႄႇ ၸိူဝ်းၼၼ်ႉၵေႃႈ မီးတင်းၼမ်။ ဢၼ်ၼႆႉ ၶႂ်ႈၽၢၵ်ႇထိုင်ဝႃႈ ၵၢၼ်တႆးႁဝ်း ႁဝ်းဢမ်ႇႁဵတ်း ၽႂ်တေႁဵတ်း၊ ၵၢၼ်တႆးႁဝ်း ႁဝ်းဢမ်ႇၸွႆႈ ၽႂ်တေၸွႆႈ ဢၼ်ဝႃႈၼၼ်ႉ သူတမ်းမူၼ်းလႆႈၵႃႈၼႆႉၶႃႈၼႃႇ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ၸိူင်ႉၼႆၵူၺ်းၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်ပွတ်းပွတ်းၼႆႉသေ တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။